မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်း ၼႂ်းယူႇထုပ်ႉ ၵႂႃႇတင်းမူတ်းတင်းသဵင်ႈ။ မိူဝ်ႈၼႆႉၵေႃႈ မႃးထူပ်းၵၼ်ၶၢဝ်ႇ ဢသၽႃႉ ၼႂ်းၵၢၼ်ႁဵၼ်း တွၼ်ႈ 14 ၼႆႉၶႃႈဢေႃႈ။ ပေႃးလၢတ်ႈၵႂၢမ်း ဢမ်ႇလၢတ်ႈၸွမ်းပိူင်တႅမ်ႈလိၵ်ႈမႃးၵေႃႈ ပဵၼ်သင် လၢတ်ႈႁႂ်ႈပိူၼ်ႈပွင်ႇၸႂ်ၵေႃႈလႆႈယဝ်ႉ။ ၶေႃႈၶႂ်ႈလၢတ်ႈၸိူင်ႉႁိုဝ်ၼၼ်ႉ လၢတ်ႈႁႂ်ႈပိူၼ်ႈပွင်ႇၸႂ်ၵေႃႈလႆႈယဝ်ႉ။ Hi. Hello. မႂ်ႇသုင်ၶႃႈ။ မင်ႇၵလႃႇပႃႇ။ ၶေႃႈၵႂၢမ်းဝႃႈ မႂ်ႇသုင်ၼႆႉ ပေႃးၽၢႆႇဢင်းၵိတ်ႉၶဝ်ၼႆႉ ၶဝ်တေၸႂ်ႉ ထုၵ်ႇလီၸႂ်ႉဝႃႈ မႂ်ႇသုင်ၵၢင်ၼႂ် ၵၢင်ဝၼ်းၵၢင်ၶမ်ႈၼႆၶႃႈ။ ပေႃးတေၶႂ်ႈထၢမ်ပိူၼ်ႈဝႃႈ ယူႇလီယူႇႁႃႉၼႆၵေႃႈ တေလႆႈၸႂ်ႉၸိူင်ႉၼႆၶႃႈၼေႃႈ။ ၸႂ်ႉဢၼ်လႂ်ၵေႃႈ ဢမ်ႇပဵၼ်သင်ၶႃႈ။ How are you doing? How's everything? How do you do? How are you? ၼႄၵဝ်ႈလႃႈ တီႈပွင်ႇၵေႃႈ မိူၼ်ၵၼ်မူတ်းၵူၺ်းၶႃႈၼေႃႈ။ How are you doing? How's everything? How is everything? How do you do? How are you? I am good. I am good. ယူႇလီယူႇၶႃႈ။ ပိူၼ်ႈထၢမ်ႁဝ်းဝႃႈ ယူႇလီယူႇႁႃႉၼႆ ၵေႃႈတွပ်ႇဝႃႈ ယူႇလီယူႇၶႃႈ။ How are you? I am good ၼႆၶႃႈၼေႃႈ။ ၼႄၵဝ်ႈပႃးတႄႉ။ Thanks for asking. ပိူၼ်ႈထၢမ်လွင်ႈယူႇလီၵိၼ်ဝၢၼ်ႁဝ်းၵေႃႈ ႁဝ်းလူဝ်ႇတွပ်ႇပိူၼ်ႈဝႃႈ ယိၼ်းၸူမ်းတႄႉၶႃႈ ဢၼ်ထၢမ်ၼႆၶႃႈၼေႃႈ။ မႄးတႄႉ အတွက် ကျေးဇူးတင်ပါတယ်။ ပေႃးၶႂ်ႈလၢတ်ႈဝႃႈ ယိၼ်းၸူမ်းတႄႉယဝ်ႉၼႆ ႁဝ်းတေလႆႈလၢတ်ႈတၢင်းၼိူဝ်ၼႆၶႃႈၼေႃႈ။ Thank you. Thanks. Thanks a lot. Thank you so much. ယိၼ်းၸူမ်းယဝ်ႉ။ ကျေးဇူးတင်ပါတယ်။ ပေႃးပိူၼ်ႈယိၼ်းၸူမ်းႁဝ်းယဝ်ႉ ႁဝ်းၶႂ်ႈလၢတ်ႈဝႃႈ ဢမ်ႇပဵၼ်သင် ႁဝ်းတေလႆႈၸႂ်ႉဢၼ်ၼႆႉၶႃႈၼေႃႈ။ Never mind. You're welcome. Anytime. No problem. It's okay. Don't mind. It's alright. It's fine. ဢၼ်ပဵၼ်မၢႆလႅင်ၸိူဝ်းၼႆႉ ၶႃႈတေၶိုၼ်းလၢတ်ႈၼႄတီႈပွတ်းၶႃႈၼေႃႈ။ မၢႆၼိုင်ႈၼႆႉ ပွင်ႇဝႃႈ You are welcome ၼႆၶႃႈၼေႃႈ။ မၢႆသွင်ၼႆႉဝႃႈ It is okay ၼႆၶႃႈၼေႃႈ။ မၢႆသၢမ်ၼႆႉဝႃႈ It is alright ၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉဝႃႈ It is fine ၼႆၶႃႈၼေႃႈ။ တီႈပွင်ႇလိၵ်ႈတင်းမူတ်းၼႆႉ ပွင်ႇဝႃႈ ဢမ်ႇပဵၼ်သင် လႆႈယူႇၼႆ ပွင်ႇဝႃႈၼႆၶႃႈၼေႃႈ။ ဒီစာကြောင်းအားလုံး အဓိပ္ပာယ်က ဘာမှမဖြစ်ဘူး ရပါတယ်လို့ ဆိုလိုပါတယ်။ No need. No need. ပွင်ႇဝႃႈ ဢမ်ႇလူဝ်ႇၼႆၶႃႈ။ ဢမ်ႇလူဝ်ႇ ဘူးလို့ ဆိုလိုပါတယ်။ မိူၼ်ၸိူင်ႉၼင်ႇဝႃႈ ႁဝ်းႁဵတ်းပၼ်ပိူၼ်ႈသေလွင်ႈလွင်ႈလႄႈ ပိူၼ်ႈၵေႃႈယိၼ်းၸူမ်းႁဝ်းၼေႃႈ၊ ႁဝ်းၶႂ်ႈဝႃႈ ဢမ်ႇလူဝ်ႇၼႆ ႁဝ်းလႆႈၸႂ်ႉၼႆၶႃႈၼေႃႈ။ No need plastic. ပွင်ႇဝႃႈ ဢမ်ႇလူဝ်ႇထူင်ၸေႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ထူင်ယၢင်။ အိတ်မလိုဘူး။ ႁဝ်းဝႃႈ ဢမ်ႇလူဝ်ႇသင်ၵေႃႈယဝ်ႉၼႆ no need ၼႆ တၢင်းလင်ၼၼ်ႉ သႂ်ႇပၼ်ၸိုဝ်ႈသေဢၼ်ဢၼ်ၶႃႈ။ Madam ဢမ်ႇၼၼ်ၵေႃႈ ma'am ၸိူဝ်းဢၼ်ၼႆႉ ပေႃးၶႂ်ႈႁွင်ႉၵူၼ်းဢၼ်ယႂ်ႇဢၼ်ၵႄႇသေႁဝ်း ဢၼ်ၵေႃႈ ၵူၼ်းၸၼ်ႉသုင်သေႁဝ်းၶႃႈၼေႃႈ။ ၶေႃႈၵႂၢမ်းႁွင်ႉၵူၼ်းယိင်း ၼပ်ႉၼပ်ႉယမ်ယမ်။ မိန်းကလေးတွေကို ရိုရိုသေသေ ခေါ်ချင်တဲ့အခါမှာ သုံးပါတယ်။ To call women with respect. Ma'am, madam. ၼႆႉသမ်ႉပဵၼ်ပေႃးႁွင်ႉၵူၼ်းၸၢႆးၶႃႈၼေႃႈ။ Sir. ၶေႃႈၵႂၢမ်းႁွင်ႉၵူၼ်းၸၢႆး ၼပ်ႉၼပ်ႉယမ်ယမ်။ ယောက်ျားလေးတွေကို ရိုရိုသေသေ ခေါ်ချင်တဲ့အခါမှာ သုံးပါတယ်။ To call men with respect. How's it going? How is it going? ၼႆႉၵေႃႈ ၶႂ်ႈပွင်ႇဝႃႈ ယူႇလီယူႇႁႃႉ သၢႆငၢႆငဝ်းလၢႆး မိူၼ်ႁိုဝ်ဝႆႉၼႆၶႃႈၼေႃႈ။ အခြေအနေ ဘယ်လိုလဲ၊ အခြေအနေ ကောင်းလား ၼေႃႈ။ တႄႉပဵၼ်လွင်ႈပိူၼ်ႈထၢမ်ၼႃႈၵၢၼ်ႁဝ်းၶႃႈၼေႃႈ ၶႅမ်ႉလႅပ်ႈယူႇ ဢမ်ႇၶႅမ်ႉလႅပ်ႈၼႆၶႃႈၼေႃႈ။ ၵၢၼ်ၵူႈၸိူဝ်ႉၵူႈလွင်ႈဢၼ်ႁဝ်းႁဵတ်းယူႇၶႃႈၼေႃႈ ၵၢၼ်သင်သေဢမ်ႇဝႃႈၶႃႈၼေႃႈ ၵၢၼ်သုၼ်ႇတူဝ်ၵေႃႈ Greeting လွင်ႈတွင်ႈတၵ်ႉၵၼ်ၶႃႈၼေႃႈ။ နှုတ်ဆက်ခြင်း Hi, how are you ဝႃႈၸိူင်ႉၼႆ ယူႇလီယူႇႁႃႉ ဝႃႈၸိူင်ႉၼႆ ပွင်ႇဝႃႈ ၵႂၢမ်းတွင်ႈတၵ်ႉၵၼ်ၶႃႈၼေႃႈ။ ၼၼ်ႉႁွင်ႉဝႃႈ greeting ၼႆၶႃႈၼေႃႈ။ Goodbye ပွင်ႇဝႃႈ မွၼ်းမွၼ်း ၸင်ႇၵွႆႈထူပ်းၵၼ်ထႅင်ႈၼႆၶႃႈၼေႃႈ။ See you ၵႂႃႇၵွၼ်ႇၼႆၶႃႈၼေႃႈ ပွင်ႇဝႃႈ ၸင်ႇၵွႆႈထူပ်းၵၼ်ၼႆၶႃႈၼေႃႈ။ နောက်မှတွေ့မယ် သွားတော့မယ်။ See you again ၼႆၵေႃႈ ဝႃႈလႆႈယူႇၶႃႈ ၸင်ႇၵွႆႈထူပ်းၵၼ်ထႅင်ႈပွၵ်ႈၼိုင်ႈၼႆၼေႃႈ။ Have a nice day ၼႆၶႃႈၼေႃႈ။ Have a nice day ပွင်ႇဝႃႈ ႁႂ်ႈပဵၼ်ဝၼ်းလီသေၵမ်းၼႆၶႃႈၼေႃႈ။ ကောင်းတဲ့နေ့လေးဖြစ်ပါစေ။ Have a nice day. Are you okay? Are you okay? Are you alright? Are you alright? ၵူႈလွင်ႈၶႅမ်ႉလႅပ်ႈယူႇႁႃႉၼႆၶႃႈၼေႃႈ။ ၽၢႆႇမၢၼ်ႈၶဝ်ၵေႃႈ တေလႆႈဝႃႈ အဆင်ပြေရဲ့လားလို့ဆိုလိုပါ။ How come ပွင်ႇဝႃႈ ပဵၼ်လႆႈၸိူင်ႉႁိုဝ် ၵွပ်ႈသင်ၼႆၶႃႈၼေႃႈ။ How come you get so much money? ၵွပ်ႈသင်မႂ်းႁႃလႆႈငိုၼ်းၼမ်ၼမ်ၼႆၶႃႈၼေႃႈ။ မႂ်းႁႃငိုၼ်းၼမ်ၼမ်လႆႈၸိူင်ႉႁိုဝ်ၼႆၶႃႈၼေႃႈ။ ဘာကြောင့်လဲ ဘယ်လိုဖြစ်နိုင်လဲ အဲ့လိုဆိုလိုပါတယ်။ ၵမ်းၼႆႉၵေႃႈ တဵၵ်းပၼ် Subscribe ၶႃႈၼေႃႈ၊ ၵေႃႈတဵၵ်းပၼ်ၼမ်ၼမ်။